မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 1 လိူၼ်ထူၼ်ႈ 6 2026 ၼႆႉၶႃႈဢေႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉၵေႃႈ တေတင်းၶၢဝ်ႇငၢဝ်းလွင်ႈဢၼ်သိုၵ်းမၢၼ်ႈလႄႈတင်းသိုၵ်းတႆး SSPP မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်တီႈမူႇၸေႊ ဝၢႆးသေၽၢႆႇတၢင်းသိုၵ်းမၢၼ်ႈၼႆႉ ဢဝ်ႁိူဝ်းမိၼ် ပၼ်ႇလဵပ်ႈလွၵ်ႇငိုတ်ႈ ၽွင်းၸဝ်ႈႁူဝ်ပဝ်ႈ RCSS လူင်းႁူပ်ႉထူပ်းၵူၼ်းမိူင်းတီႈၶူဝ်လမ်ၼႆႉၶႃႈဢေႃႈ။ ဝၢႆးသေသိုၵ်းမၢၼ်ႈၼႆႉ ဢဝ်ၶိူင်ႈမိၼ်လွၵ်ႇငိုတ်ႈ ၽွင်းၸဝ်ႈႁူဝ်ပဝ်ႈ RCSS လူင်းႁူပ်ႉထူပ်းၵူၼ်းမိူင်းတီႈၶူဝ်လမ်ယဝ်ႉ ဢမ်ႇတၼ်းႁိုင်သင်ၼႆႉ ၽၢႆႇတၢင်းသိုၵ်းမၢၼ်ႈ သိုပ်ႇၶဵင်ႈၶႅင်ၵၢၼ်သိုၵ်းၵၼ်တင်းတပ်ႉသိုၵ်းတႆး SSPP တီႈတၢင်းမူႇၸေႊ ၼႂ်းၸိုင်ႈတႆးပွတ်းႁွင်ႇ ဝႃႈၼႆၶႃႈ။ လႅင်ႇၶၢဝ်ႇၼႃႈသိုၵ်းပွတ်းႁွင်ႇၵေႃႉၼိုင်ႈလၢတ်ႈဝႃႈ ၼႂ်းဝၼ်းထီႉ 30 လိူၼ်ထူၼ်ႈ 5 2026 ပူၼ်ႉမႃးၼႆႉၼႆၶႃႈၼေႃႈ တၢင်းၽၢႆႇတပ်ႉသိုၵ်းတႆး SSPP လႄႈတင်းၶွင်ႇသီႇသိုၵ်းမၢၼ်ႈ လႆႈမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ ၼႂ်းၸႄႈဝဵင်းမူႇၸေႊသေလႄႈ တင်းသွင်ၽၢႆႇ ၶဵင်ႈထႅမ်ႁႅင်းသိုၵ်းတင်းၼမ် ငႃႈၵၼ်ဝႆႉယူႇ ယဝ်ႉၵေႃႈ မီးလွင်ႈႁၢင်ႈႁႅၼ်းၵၢၼ်သိုၵ်းဝႆႉ ႁင်းၽႂ်ႁင်းမၼ်း သင်ၸိူဝ်ႉဝႃႈ ငဝ်းလၢႆးဢမ်ႇလႅၵ်ႈလၢႆႈ သဵင်ၵွင်ႈၸၢင်ႈတႅၵ်ႇလႆႈယူႇ ဝႃႈၼႆၶႃႈ။ ၵူၺ်းၵႃႈ လွင်ႈၼႆႉ ၽၢႆႇတၢင်း SSPP လႄႈ သိုၵ်းမၢၼ်ႈတႄႉၵေႃႈ ဢမ်ႇပႆႇႁၼ်ပိုၼ်ၽၢဝ်ႇလၢတ်ႈသင်လႄႈ ဢိၵ်ႇတင်းသိုဝ်ႇၶၢဝ်ႇၵေႃႈ ဢမ်ႇပႆႇၸၢင်ႈမၵ်းမၼ်ႈပၼ်လႆႈ ပဵၼ်တၢင်းၵၢၼ်တႄႉတႄႉၼႆၶႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၼႆၶႃႈၼေႃႈ ၽွင်းၸဝ်ႈႁူဝ်ပဝ်ႈလူင် ၶွင်ႇသီႇၶိုၼ်းၸိုင်ႈတႆး RCSS ဢွၵ်ႇၶၢဝ်းတၢင်းၶဝ်ႈမိူဝ်းသူႇၸႂ်ပေႃႈမႄႈၵူၼ်းမိူင်း ၼႂ်းၼႃႈတီႈၵုမ်းၵမ် ႁွတ်ႈၽႅဝ်တီႈဝၢၼ်ႈၼၢင်း ဢိူင်ႇၶူဝ်ဢုတ်ႇ ၸႄႈဝဵင်းၶူဝ်လမ် ၼႂ်းဝၼ်းထီႉ 27 လိူၼ်ထူၼ်ႈ 5 2026 ၼႆၶႃႈၼေႃႈ။ ၶၢဝ်းယၢမ်းပွတ်းၼႂ် 10 မူင်းၼၼ်ႉ မီးႁိူဝ်းမိၼ်တိုၵ်းလမ်းၼိုင်ႈ လႆႈမႃးမိၼ်ပၼ်ႇလဵပ်ႈလူင်းၸမ် ဢမ်ႇယွမ်းႁူၵ်းပွၵ်ႈၼႆၶႃႈဢေႃႈ။ ၼႂ်းၵၢၼ်မိၼ်လဵပ်ႈၼၼ်ႉ ၵမ်းဢွၼ်တၢင်း မိၼ်လဵပ်ႈၵႆသေတႃႉ ဝၢႆးၼၼ်ႉၵေႃႈ မိၼ်လဵပ်ႈၸမ်လူင်းၵမ်းၶၵ်ႉသေလႄႈ ၼႄၽၢင်ႁၢင်ႈလွၵ်ႇငိုတ်ႈပႃးဝႆႉ ဝႃႈၼႆသေ ၵူၺ်းၵႃႈ ၽၢႆႇ RCSS ဢမ်ႇမႆႈမီးလွင်ႈႁၢင်ႈႁႅၼ်းၵၢၼ်သိုၵ်းသင် ပဵၼ်ၵၢၼ်ႁူပ်ႉထူပ်းၵူၼ်းမိူင်းၵူၺ်းၼႆ ဢမ်ႇလႆႈတိုၼ်ႇၵူဝ်သင်ၼႆၶႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးတီႈမူႇၸေႊၼႆၶႃႈၼေႃႈ တၢင်းၽၢႆႇ SSPP လႄႈ တၢင်းၽၢႆႇသိုၵ်းမၢၼ်ႈ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ တၢင်းပလိၵ်ႈထႆးၼႆၶႃႈၼေႃႈ တီႉၺွပ်းလႆႈၸၢႆးသူႉ ၽူႈၶႃႈႁႅမ်ၵူၼ်းတၢႆ ၼႂ်းမိူင်းထႆးသေလႄႈ ပၢႆႈမိူဝ်းယူႇၶိုၼ်းတီႈမိူင်းတႆးၼႆၶႃႈ။ ၼႂ်းဝၼ်းထီႉ 1 လိူၼ်ထူၼ်ႈ 6 2026 ၼႆႉ ပလိၵ်ႈထႆး ၺွပ်းဢဝ်တူဝ်ၸၢႆးသူႉ ၽူႈၶႃႈႁႅမ်ၼၢင်းၶမ်းဢိင်ႇ တၢႆမူၵ်းဝႆႉၼႂ်းႁွင်ႈသေလႄႈ ပၢႆႈၶၢမ်ႈလႅၼ်လိၼ် မိူဝ်းယူႇမိူင်းတႆးၼၼ်ႉ မႃးၵူတ်ႇထတ်း တႃႇပၼ်တူတ်ႈတၢမ်ႇယဝ်ႉၼႆၶႃႈဢေႃႈ။ ပလိၵ်ႈထႆးပိုၼ်ၽၢဝ်ႇဝႃႈ လႆႈလိုပ်ႈလမ်းတူၺ်းၸၢႆးသူႉ ၵႂႃႇထၢမ်တီႈႁိူၼ်း ဢၼ်ၸၢႆးသူႉၵႂႃႇလိုဝ်ႈၵႂႃႇယင်ႉၼွၼ်းၼႆၶႃႈ။ ၽွင်းပႂ်ႉၶၢမ်ႈလႅၼ်လိၼ်တီႈမႄႈသၢႆၼၼ်ႉၵေႃႈ ဢမ်ႇထူပ်းတူဝ်ၸဝ်ႈႁိူၼ်း ၵူၺ်းၵႃႈလႆႈႁူႉဝႃႈ လူတ်ႉၶိူင်ႈၸၢႆးသူႉ ဢၼ်ၶီႇတီႈၵဵင်းမႂ်ႇ မိူဝ်းမႄႈသၢႆၼၼ်ႉ ဢဝ်မိူဝ်းပႅတ်ႈဝႆႉတီႈႁိမ်းသုမ်ႉယၢမ်း မိူင်းၵႅဝ်ႈၼၼ်ႉလႄႈ ၸင်ႇသိုပ်ႇလိုပ်ႈလမ်းၶၢဝ်ႇၸွမ်း လႆႈႁူမ်ႈမိုဝ်းၵၼ်တင်းၽၢႆႇႁူမ်ႇလူမ်ႈမိူင်းတႆးလႄႈမိူင်းမၢၼ်ႈသေ တီႉလႆႈၸၢႆးသူႉတီႈမိူင်းတႆး ၼႂ်းဝၼ်းထီႉ 31 လိူၼ်ထူၼ်ႈ 5 2026 ၼႆႉ လႆႈဢဝ်တူဝ်ၸၢႆးသူႉၶၢမ်ႈလႅၼ်လိၼ်သေလႄႈ ၶဝ်ႈထိုင်ၶိုၼ်းၼႂ်းလႅၼ်လိၼ်ထႆး တၢင်းဢၼ်လႅၼ်လိၼ်မႄႈသၢႆသေလႄႈ ထိုင်ၶိုၼ်းတီႈၵဵင်းမႂ်ႇ ၼႂ်းဝၼ်းထီႉ 1 လိူၼ်ထူၼ်ႈ 6 2026 ၶၢဝ်းယၢမ်းၵၢင်ဝၼ်း ပလိၵ်ႈထႆးဢဝ်တူဝ်ၸၢႆးသူႉမႃးသပ်းၸႅင်ႈၶၢဝ်ႇ လၢတ်ႈၼႄလွင်ႈပိူင်ပဵၼ် တီႈလူင်းမိုဝ်းၶႃႈႁႅမ်ၼၢင်းၶမ်းဢိင်ႇၼႆၶႃႈ။ ၸၢႆးသူႉလၢတ်ႈၵႂႃႇတၢင်းပလိၵ်ႈၵဵင်းမႂ်ႇဝႃႈ ၼႂ်းဝၼ်းထီႉ 16 လိူၼ်ထူၼ်ႈ 5 2026 ၼၼ်ႉ ၸၢႆးသူႉလႄႈတင်းၼၢင်းၶမ်းဢိင်ႇ ၸူဝ်းၵၼ်မႃးၵိၼ်လဝ်ႈတီႈႁွင်ႈၸၢႆးသူႉ ဢၼ်ၶၢတ်ႈယူႇဝႆႉတီႈဝဵင်းသၼ်ၽီသိူဝ်ႇ မိူင်းၵဵင်းမႂ်ႇ။ ဝၼ်းၼၼ်ႉၵေႃႈ လႆႈၵိၼ်လဝ်ႈၵိၼ်ပီႇယႃႇယဝ်ႉ ၼၢင်းၶမ်းဢိင်ႇ ယွၼ်းၼွၼ်းၸွမ်းၸၢႆးသူႉၼႆၼေႃႈ။ ၸၢႆးသူႉဢမ်ႇၽွမ်ႉလႄႈ ထိုင်တီႈလႆႈၽိတ်းမေႃးထဵင်ၵၼ်။ ၼၢင်းၶမ်းဢိင်ႇဝႃႈ ၸၢႆးသူႉဢမ်ႇယွမ်းႁပ်ႉမၼ်းပဵၼ်မေးၼႆသေ ဢဝ်ၽႃႈၸဵတ်ႉတူဝ် ႁတ်ႉၶေႃးၸၢႆးသူႉၼႆၶႃႈ။ ထိုင်တီႈၸၢႆးသူႉၸႂ်လမ်သေလႄႈ မိပ်ႇၶေႃးၼၢင်းၶမ်းဢိင်ႇ ထိုင်တီႈတၢႆဝႆႉၼႆၶႃႈၼေႃႈ။ ဝၢႆးၼၼ်ႉၵေႃႈ ၸၢႆးသူႉလၢင်ႉတူဝ်တၢႆၼၢင်းၶမ်းဢိင်ႇသေလႄႈ ၵႂႃႇဝႆႉၼႂ်းႁွင်ႈၼမ်ႉ ယဝ်ႉၵေႃႈ ၼႅတ်ႈဢဝ်ၶူဝ်းလဵင်းမၼ်းၸၢႆးသေပၢႆႈဝႃႈၼႆၶႃႈ။ တူဝ်တၢႆၼၢင်းၶမ်းဢိင်ႇတႄႉၵေႃႈ တၢင်းၽၢႆႇၸဝ်ႈၼႃႈတီႈ မႃးထူပ်းႁၼ်ၼႂ်းႁွင်ႈၸၢႆးသူႉ ၼႂ်းဝၼ်းထီႉ 18 လိူၼ်ထူၼ်ႈ 5 2026 ၼႆၶႃႈ။ တၢင်းၽၢႆႇၸဝ်ႈၼႃႈတီႈပလိၵ်ႈထႆး ပိုၼ်ၽၢဝ်ႇဝႃႈ ယၢမ်းလဵဝ်တႄႉၵေႃႈ လႆႈဢဝ်လွင်ႈၸၢႆးသူႉဝႆႉၼႂ်းႁူဝ်ၶေႃႈ တင်ႈၸႂ်ၶႃႈႁႅမ်ၵူၼ်းတၢႆၼႆသေလႄႈ တေသိုပ်ႇၵူတ်ႇထတ်းၸွမ်း ၸွပ်ႇထၢမ်ၶေႃႈမုၼ်းထႅင်ႈယဝ်ႉသေလႄႈ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်ၸိုင်ႈမိူင်းမီးဝႃႈၼႆၶႃႈ။ ၸၢႆးသူႉၼႆႉ ဢႃႇယုတေမီး 46 ပီၼႆၼႆၶႃႈ။ လႆႈႁူႉဝႃႈ ပဵၼ်ၵူၼ်းၼႂ်းၸႄႈဝဵင်းမိူင်းၵိုင် ၸိုင်ႈတႆးပွတ်းၸၢၼ်း။ မၼ်းၸၢႆးႁဵတ်းၵၢၼ်ႁႃငိုၼ်းၼႂ်းမိူင်းထႆးလႆႈ 10 ပီပၢႆယဝ်ႉၼႆၼေႃႈ။ မိူဝ်ႈတၢင်းယၢမ်ႈမီးလုၵ်ႈမီးမေးမႃး ၵူၺ်းၵႃႈ ၼႂ်းၶွင်ႉတိၵ်ႉတွၵ်ႉမၼ်းၸၢႆးတႄႉၵေႃႈ မၼ်းၸၢႆးႁဵတ်းႁၢင်ႈၼုင်ႈသိူဝ်ႈၶူဝ်းၼၢင်းယိင်းသေလႄႈ ၵႃႈဝႅၼ်လၢတ်ႈၸႃၼင်ႇၽူႈယိင်းၵေႃႉၼိုင်ႈလႄႈ ယူႇၵိၼ်မိူၼ်ၼင်ႇ LGBT ၵေႃႉၼိုင်ႈၼႆၶႃႈၼေႃႈ။ ၼၼ်ႉႁွင်ႉၵထူၺ်းၼၼ်ႉၶႃႈၼေႃႈ။ ၼၢင်းၶမ်းဢိင်ႇၼၼ်ႉတႄႉၵေႃႈ ပဵၼ်ၵူၼ်းမိူင်းသူႈ ႁဵတ်းၵၢၼ်ႁႃၵိၼ်လဵင်ႉတွင်ႉဝႆႉတီႈမိူင်းၵဵင်းမႂ်ႇ။ မၼ်းၼၢင်းယူႇၸွမ်းလုၵ်ႈၸၢႆးလႄႈ လၢၼ်ယိင်းဢွၼ်ႇမၼ်းၼၢင်း တီႈႁွင်ႈၶၢတ်ႈၼႂ်းဝဵင်းမႄႈၸူဝ်ႉၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၵူၼ်းတႆးႁဝ်းၶႃႈၼေႃႈ ဢၼ်ၶႃႈႁႅမ်တၢႆၵူၼ်းတႆးၼင်ႇၵၼ်ၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇလိုဝ်းလင်ၵႂႃႇၼႂ်းဝၼ်းထီႉ 18 ၼၼ်ႉၼႆၼေႃႈ ႁဵတ်းႁႂ်ႈတၢင်းၽၢႆႇၸဝ်ႈၼႃႈတီႈၶဝ် လိုပ်ႈလမ်း တီႉၺွပ်းလႆႈၶိုၼ်းၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈတီႈၵေႃႇၵွင်းမူးမူၺ်ႇတေႃႇ ၼႂ်းဝၢင်းႁေႃၶမ်းသႅၼ်ဝီၼႆၶႃႈ။ ၼႂ်းဝၼ်းထီႉ 30 လိူၼ်ထူၼ်ႈ 5 2026 ၶၢဝ်းယၢမ်းၵၢင်ၼႂ် ဝၼ်းလိူၼ် 7 မူၼ်းၼၼ်ႉ ၸဝ်ႈသြႃႇသုၶမ်းႁဝ်းၶႃႈ လႆႈႁပ်ႉဢဝ်ဢေႃးဝႃႇတ ၸဝ်ႈၶူးဝႃးဝုၼ်းၸုမ်ႉသေလႄႈ ၸင်ႇလႆႈၵႂႃႇထႃႇပၼႃႇ တႃႇၵေႃႇသၢင်ႈၵွင်းမူးမူၺ်ႇတေႃႇ ၼႂ်းဝၢင်းႁေႃၶမ်းဝဵင်းသႅၼ်ဝီ မိူင်းတႆးပွတ်းႁွင်ႇၼႆၶႃႈ။ ၵူၼ်းမိူင်းၵေႃႉယူႇဝႆႉၼႂ်းဝဵင်းသႅၼ်ဝီ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ တႃႇတေၵေႃႇၵွင်းမူးၼႆႉ တၢင်းၽၢႆႇၸဝ်ႈၶူးဝႃးဝုၼ်းၸုမ်ႉ ပၼ်ၶေႃႈမႅတ်ႉတႃႇဝႆႉ ၸဵမ်မိူဝ်ႈၵွၼ်ႇၼႃႈ ပႆႇပဵၼ်ပၢင်တိုၵ်း 1027 ၼၼ်ႉယဝ်ႉၼႆၶႃႈ။ ၽၢင်ႁၢင်ႈၵွင်းမူးၼႆႉ တေမိူၼ်ၵွင်းမူးမူၺ်ႇတေႃႇႁူဝ်လိုၵ်ႉၼၼ်ႉၶႃႈ။ မိူဝ်ႈလဵဝ်ၼႆႉ ဝၢင်းႁေႃၶမ်းၼႆႉ ပိုတ်ႇဝႆႉပၼ်ၵူၼ်းၶဝ်ႈဢႅဝ်ႇယဵမ်ႈ ၵၢင်ၼႂ် 6 မူင်း တေႃႇထိုင်ၵၢင်ၶမ်ႈ 6 မူင်း ဝႃႈၼႆၶႃႈ။ လႆႈႁူႉဝႃႈ ၵွင်းမူးဢၼ်တေၵေႃႇၶိုၼ်ႈမႃးမႂ်ႇမႂ်ႇ ၽၢင်ႁၢင်ႈမိူၼ်ၵၼ်တင်းၵွင်းမူးမူၺ်ႇတေႃႇႁူဝ်လိုၵ်ႉၼၼ်ႉ တေမီးယူႇၽၢႆႇၸၢၼ်းႁေႃၶမ်းၵဝ်ႇၼၼ်ႉ ဝႃႈၼႆၶႃႈ။ ႁေႃၶမ်းဝဵင်းသႅၼ်ဝီၼႆႉ ဢၼ်မိၼ်းဢွင်ႇလၢႆႇ ၸွမ်ၸိုင်ႈယိုၼ်းမိူင်း ၵေႃႉဢွၼ်ႁူဝ် ၵေႃႇသၢင်ႈၶိုၼ်ႈ မိူဝ်ႈၽွင်းမၼ်းတိုၵ်ႉႁပ်ႉပုၼ်ႈၽွၼ်းပဵၼ်ၸွမ်ၸိုင်ႈသိုၵ်းမႃးၼၼ်ႉ တၢင်းၵႂၢင်ႈတေမီးယူႇ 134 ထတ်း၊ တၢင်းယၢဝ်းတေမီးၵႂႃႇ 195 ထတ်းလႄႈ သဝ်ႁေႃၶမ်းတင်းမူတ်း တေမီးၵႂႃႇ 250 ဢၼ်။ တၢင်းႁိုင်ၵၢၼ်ၵေႃႇသၢင်ႈၶိုၼ်းႁေႃမႂ်ႇၼႆႉ ပဵၼ် 3 ပီ တႄႇၵေႃႇသၢင်ႈ မိူဝ်ႈၼႂ်းဝၼ်းထီႉ 25၊ 12 လိူၼ် 2020 ပုၼ်ႉၼႆၶႃႈ။ ႁေႃၶမ်းၵဝ်ႇဝဵင်းသႅၼ်ဝီၼႆႉ တၢင်းၽၢႆႇၸဝ်ႈၾႃႉ ၶုၼ်သၢင်ႇတူၼ်ႈႁုင်း ၵေႃႇတင်ႈမႃးၼႂ်းပီ 1910 ၼႆၶႃႈၼေႃႈ။ ၶိုၼ်ႈႁေႃမိူဝ်ႈၼႂ်းပီ 1914 ထိုင်မႃးသိုၵ်းၵမ်ႇၽႃႇပွၵ်ႈသွင် လႆႈလူႉလႅဝ်ၵႂႃႇ မိူဝ်ႈၼႂ်းပီ 1945။ တၢင်းၵႂၢင်ႈဝၢင်းႁေႃၶမ်းဝဵင်းသႅၼ်ဝီၼႆႉ တေမီးၵႂႃႇ 10 ဢေႇၵၼႆၶႃႈဢေႃႈ။ ၼႂ်းဝၼ်းထီႉ 14 လိူၼ်ထူၼ်ႈ 5 1981 ၵေႃႉပဵၼ်လုၵ်ႈၸၢႆးၶုၼ်သၢင်ႇတူၼ်ႈႁုင်း ၸဝ်ႈယဵပ်ႇၾႃႉၼႆႉၼေႃႈ ၵေႃႉႁူမ်ႈလူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင် မိူဝ်ႈပီ 1947 ၼၼ်ႉ ႁဵတ်းလိၵ်ႈသေလႄႈ ယုၵ်ႉလူႇတၢၼ်းဝႆႉပၼ်တီႈၵေႃလိၵ်ႈလၢႆးလႄႈ ၽီငႄႈတႆးဝဵင်းသႅၼ်ဝီ ႁႂ်ႈသိုပ်ႇလုမ်းလႃး မိပ်ႇပႅင်းၵႂႃႇၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆႉၼေႃႈ တေၵေႃႇၵွင်းမူးမူၺ်ႇတေႃႇ ၼႂ်းဝၢင်းႁေႃၶမ်းတီႈဝဵင်းသႅၼ်ဝီၼႆႉၼေႃႈ။ ဢၼ်ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇလီ တွၼ်ႈတႃႇပီႈၼွင်ႉၶဝ်ၵေႃႈဝႃႈလႆႈၼႆႉၼေႃႈ။ တွၼ်ႈတႃႇၵူၼ်းမႃးဢႅဝ်ႇလႄႇ မႃးဢႅဝ်ႇယဵမ်ႈ မႃးႁဵၼ်းႁူႉတီႈႁေႃၶမ်းၼႆႉၼႆၵေႃႈ တေလႆႈမႃးလူမႃးဝႆႈ တီႈထၢတ်ႈၸႅတ်ႈၵွင်းမူးၼႆႉပႃး။ ဢၼ်ၼႆႉၵေႃႈလႆႈဝႃႈပဵၼ်ၽွၼ်းလီတႄႉတႄႉၼႆၶႃႈၼေႃႈ။ ယဝ်ႉၵေႃႈ ႁႂ်ႈမၼ်းပေႃးမီးၵွင်းမူးၵိုၵ်းပိုၼ်းၵႂႃႇတင်းႁေႃၶမ်းပႃးၼႆၵေႃႈ ဝႃႈလႆႈၼႆၶႃႈဢေႃႈ။ ပေႃးဝႃႈၵေႃႇသၢင်ႈၵွင်းမူး ထၢတ်ႈၸႅတ်ႈၵွင်းမူးယဝ်ႉယဝ်ႉၼႆတႄႉၵေႃႈ ၸိူင်ႉၵေႃႈ ၵူၼ်းမႃးဢႅဝ်ႇမႃးယဵမ်ႈၵေႃႈ တေတိူဝ်းၼမ်မႃးယူႇ ဢမ်ႇႁၢင်ႉၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႆႈ မႂ်ႇသုင်ၶႃႈ။